ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းၶလိပ်ႉၼႆႉၼႆၵေႃႈ မႃးႁူပ်ႉၵၼ်ထႅင်ႈၼႆၶႃႈၼေႃႈ။ ၼႂ်းၶလိပ်ႉၼႆႉၼႆၵေႃႈ လႆႈဝႃႈ ဢွၼ်ႇမႃးလႄႇတူၺ်းသၽႃႇဝၼႆထႅင်ႈၵေႃႈလႆႈၶႃႈ။ ၵူၺ်းၼႃႇ ဢၼ်ၼႆႉတေပဵၼ်သၽႃႇဝထႅင်ႈမဵဝ်းၼႆၶႃႈၼေႃႈ။ တေပဵၼ်သၽႃႇဝ ဢၼ်တီႈပဵၼ်လၢၼ်ႉၵေႃႇၾီႇၶႃႈၼႃႇ။ လၢၼ်ႉၵေႃႇၾီႇ ဢမ်ႇၼၼ်ဝႃႈ တေၶႂ်ႈသင်ႇဢီႈသင်ၵေႃႈလႆႈၶႃႈ။ ၼႆႉ ဢၼ်ၼၼ်ႉၵေႃႈ တေပဵၼ်ပၼ်ယႃႇၵၢတ်ႇၼႆၶႃႈၼေႃႈ၊ ပဵၼ်ပၼ်ယႃႇၵၢတ်ႇသၽႃႇဝၼႆၶႃႈ။ ပေႃးပဵၼ်တၢင်းၵႂၢမ်းမိူင်းၵႂၢမ်းထႆး ဢၼ်တီႈဝႃႈ ယၢမ်ႈလႆႈယိၼ်းၵၼ်တႄႉ ပိူၼ်ႈႁွင်ႉဝႃႈ ထမ်ႇမၸၢတ်ႈၼၼ်ႉၶႃႈၼႃႇ၊ ထမ်ႇမၸၢတ်ႈႁၢင်ႈလီၶႃႈ။ ၼႆႉ လႆႈဝႃႈ သၽႃႇဝၶွင်လၢၼ်ႉၼႆႉ လႆႈဝႃႈ ၶႅမ်ႉလႅပ်ႈတႄႉတႄႉၼႆၶႃႈၼေႃႈ။ ဢၼ်ၼႆႉ ၵမ်းၶႃႈတေထၢႆႇပၼ်ၶႃႈၼႃႇ လၢၼ်ႉၶႃႈၼေႃႈ။ ႁၢင်ႈၽၢင်လၢၼ်ႉၶႃႈ ၵမ်းတေလႆႈႁၼ်ယူႇၼႆၶႃႈၼေႃႈ။ ဢၼ်ၵေႃႈၼႆႉၵေႃႈ တေထၢႆႇသၽႃႇဝ ၸွမ်းႁိမ်းႁိမ်းႁွမ်းၵၼ်ၼႆၶႃႈၼႃႇ။ ၼႆႉ မီးတင်းၼမ်ႉႁွင်ႈႁေၼႆၵေႃႈ လႆႈဝႃႈ ပေႃးဝႃႈ မႃးၼင်ႈၵိၼ်ၵႃႇၾႄးႁိုဝ် ဢၼ်ဝႃႈ ၵူႈၸိူဝ်ႉၵူႈမဵဝ်းႁိုဝ်ၼႆၵေႃႈ တေလႆႈယိၼ်းသဵင်ၼမ်ႉၼၼ်ႉၼႃႇ။ ၼင်ႈၸွမ်းႁိမ်းၾင်ႇၼမ်ႉၼႆၵေႃႈလႆႈၼႆၶႃႈ။ တွၼ်ႈၼႆႉၵေႃႈ တီႈၶႃႈမႃးၼႆႉၵေႃႈ မႅၼ်ႈမိူဝ်ႈဝႃႈ မီးၵူၼ်းၶႃႈၼႃႇ။ လုင်းၵေႃႈဢမ်ႇႁၼ်ၵူၼ်းႁေၵေႃႉၶႃႈ။ ယွၼ်ႉသင်လႄႈ မီးၵူၼ်းၼႆၵေႃႈ ပိူဝ်ႈဝႃႈ လၢၼ်ႉမၼ်းပဵၼ်ဝၼ်းလၢၼ်ႉပိူၼ်ႈပိတ်းၶႃႈၼၼ်ႉၼႃႇ။ ၶႃႈႁူႉၸၵ်းတင်းၵူၼ်းဢၼ်တီႈယူႇၵၼ်ၼႆႉႁေၵေႃႈ ၶႃႈၵေႃႈၶဝ်ႈမႃး ႁေၵေႃႈလႆႈထၢႆႇၵဵပ်းဝႆႉၼႆၶႃႈၼေႃႈ။ ပေႃးဢမ်ႇၸႂ်ႈဝၼ်းယုတ်းၼႆတႄႉ ၵူၼ်းတေတဵမ် ၵူၼ်းၼမ်ၼႃႇၶႃႈၼႃႇ။ ပေႃးဝႃႈဢမ်ႇၸႂ်ႈဝၼ်းယုတ်းၼႆတႄႉ ၵူၼ်းပေႉၸႂ်ဝႃႈ။ တႄႇဝႃႈ ၵႃႈပၼ်ၼမ်တေပဵၼ်ၼၵ်ႉထွင်ႈထဵဝ်ႈၶႃႈၼေႃႈ၊ တေပဵၼ်ၼၵ်ႉထွင်ႈထဵဝ်ႈ တေပဵၼ်ၵူၼ်းမႃးလႄႇမႃးဢၼ်ၼႆႉၶႃႈၼေႃႈ။ ၼႆႉ ဢၼ်ၼႆႉတေပဵၼ်သၽႃႇဝ ၸွမ်းတေမီးၼွင်ဝူဝ်ၼႆၶႃႈ။ ဢၼ်ၼႆႉတေပဵၼ်ၼွင်မွၵ်ႇဝူဝ် ၶႂ်ႈပႆလဵၼ်ႈၼႃႇ ပႆလဵၼ်ႈပႆလွၼ်ႉ လႄႈၵေႃႈ ထၢႆႇႁုပ်ႈၵဵပ်းဝႆႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်တီႈထၢႆႇႁုပ်ႈလဵၼ်ႈၼႆၶႃႈၼႃႇ။ လႆႈဝႃႈၶႅမ်ႉ တီႈၵႃႈၼႆႉၼႆၵေႃႈ ယူႇၼႂ်းတူဝ်မိူင်းၵမ်းလဵဝ်ၶႃႈၼႃႇ၊ ယူႇတၢင်းလင် ယၢင်ႇၼႃႇ တၢင်းလင် မေႃးရၢတ်ႉၶျၽတ်ႉၼႆႉ။ ဢၼ်ၼႆႉတေပဵၼ်ႁၢင်ႈၽၢင်လၢၼ်ႉၼႆၶႃႈ ၼႆၶႃႈ။ ႁၢင်ႈၽၢင်လၢၼ်ႉတေမိူၼ်ၸိူင်ႉၼႆၶႃႈ ၼႆႉ တေပဵၼ် ပေႃးတူၺ်းလၢၼ်ႉတႄႉၵေႃႈ ဢမ်ႇပေႃးယႂ်ႇၶႃႈၼႃႇ၊ တႄႇဝႃႈ ၵူၼ်းမႃးၵိၼ်ၼႆႉ ၶႂ်ႈဝႃႈၼမ်ဝႆႉၵေႃႈ တေႃႇမိူဝ်ႈ တီႈၶႃႈႁၼ်မႃးတႄႉ ဢၼ်ၼႆႉၵေႃႈ တေပဵၼ်မွၵ်ႇဝူဝ်ၵၼ်ၼႃႇ မွၵ်ႇႁၢင်ႈၼႆႉ ပဵၼ်မွၵ်ႇသီၶၢဝ်မဵဝ်းလဵဝ်ၶႃႈၼႃႇ။ ဢၼ်ၼႆႉ မီးမွၵ်ႇသီၶၢဝ်မဵဝ်းလဵဝ်ၼႃႇ။ သင်ၸိူဝ်ႉဝႃႈ မီးသီၶွင်ႇသီလႅင်ၸွမ်းမၼ်းတႄႉ တေၶႂ်ႈၶႅမ်ႉဝႆႉတႄႉ ၶႅမ်ႉၵႂႃႇၼႂ်းထႅင်ႈ။ ဢၼ်ၼၼ်ႉၵေႃႈ တူၺ်းသၽႃႇဝၼႆၶႃႈၼေႃႈ။ ၼႆႉ ၸိူင်ႉၼႆ ပေႃးဝႃႈ ဢမ်ႇၸႂ်ႈဝၼ်းယုတ်းၼႆတႄႉ တီႈၼင်ႈၸိူင်ႉၼႆ ၶႂ်ႈဝႃႈ ၵိူပ်ႇတဵမ်ၶႃႈၼႃႇ ၼႆႉ။ ၼႆႉ ၸိူင်ႉၼႆ ပိူၼ်ႈတေမႃးၼင်ႈၵၼ်ၶႃႈၼေႃႈ၊ မႃးၼင်ႈႁေ ပိူၼ်ႈတေမီးၵဝ်ႉဢီႈမႃးပၼ်ၼင်ႈၶႃႈလူး။ ပေႃးဝႃႈသင်ႇၶွင်ယဝ်ႉၼႆၵေႃႈ ပိူၼ်ႈၵေႃႈဢဝ်ၵဝ်ႉဢီႈမႃးၼင်ႈပႂ်ႉဝႆႉၼၼ်ႉၼႃႇ။ ၼႆႉ ႁၢင်ႈၽၢင်လၢၼ်ႉၶႃႈၼေႃႈ။ ၸွမ်းၽင်ႇၼမ်ႉၼႆႉ ၵူၼ်းၼမ်ၶႃႈၼႃႇ၊ ဢမ်ႇၸႂ်ႈဝၼ်းယုတ်းဢႃႈ။ ၼႆႉ ၼွင်ႉၼွင်ႉ ဝႃႈပွၵ်ႈၼႆႉတႄႉ ၼမ်ႉပေႃးသႂ်ၼႆၵေႃႈ မၢင်ပွၵ်ႈၵေႃႈ ပေႃးၼမ်ႉသႂ်တႄႉၵေႃႈ ၶႅမ်ႉဝႆႉၵေႃႈ လႄႈမီးၼမ်ႉတူၵ်းဢွၼ်ႇႁႅင်းၵေႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းၶလိပ်ႉၼႆႉၼႆၵေႃႈ တေၵိုတ်းလိုဝ်ႈဝႆႉ မွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယႃႇလိုမ်းတိတ်းတၢမ်းပၼ်ၶႃႈၼေႃႈ။ မႂ်ႇသုင်ၶႃႈ။